ၶႃႈ။ ႁူင်းပွႆႇသဵင် BNI သိုပ်ႇပွႆႇသဵင်ၾၢႆႇတႆးဝႆႉယူႇၶႃႈဢေႃႈ။ ယၢမ်းလဵဝ် သဵင်တႆးၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ယူႇတီႈ SW 21.71 မႅၵ်ႉၵႃႇႁၢတ်ႉသေ ဢွၵ်ႇလၢႆးၵၢၼ်ၶၢဝ်ႇ ပွင်ႇၵႂၢမ်းၶၢဝ်ႇ ၶေႃႈၶၢၼ်ပၢၵ်ႇ တႅမ်ႈၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ဢၼ်ပိုင်ႈသၢင်ႈပၼ် လွင်ႈႁူႉပၢႆးႁၼ် ၸိုင်ႈတႆးႁဝ်းဝႆႉယူႇၶႃႈဢေႃႈ။ ၶႃႈပဵၼ် ယိင်းႁွမ်ႁိူင်းၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ဢေႇပရႄႇ ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 5 လွင်ႈ 12 ၶမ်ႈ ဝၼ်းဢႃးတိတ်ႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်း လေႃႇတိုၵ်း PDF တီႈလႅၼ်လိၼ်တႆး ယၢင်းလႅင်ႁၢဝ်ႈႁႅင်း။ သိုၵ်းမၢၼ်ႈ တီႉၺွပ်းၵူၼ်းမိူင်း ထုင်ႉၼွင်ႁႃးယႃႈ သီႇၵေႃႉ။ သိုၵ်းမၢၼ်ႈ ၸႂ်ႉၶိူင်ႈမိၼ် ယိုဝ်းသိုၵ်း ယိုဝ်းၵူၼ်းဝၢၼ်ႈ ၼႂ်းၸႄႈဝဵင်းၵၢၼ်ႉပလူဝ်ႇ ၵူၼ်းမိူင်းတၢႆပၢၵ်ႇပၢႆ။ ဢိၵ်ႇပႃးတင်းၶၢဝ်ႇ ဢၼ်ၼႆႉ သူၼ်ၸႂ်တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သဵင် လႄႈ သၢႆမွၵ်ႇႁွမ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ယေႃးမုၼ်ၵႂႃႇထိုင်ဝဵင်းမိူင်းယၢင်း ၼႂ်းၸႄႈမိူင်းၶၢင်သေ မဵတ်ႉတႃႇထမ်းတြႃးပၼ်ပီႈၼွင်ႉၵူၼ်းမိူင်း မိူဝ်ႈဝၼ်းထီႉ 12 လိူၼ်ဢေႇပရႄႇ ပီ 2023 ၼႆႉ။ ၶၢဝ်းသွၼ်းၼမ်ႉၼႆႉ ၶူးဝႃးၸဝ်ႈ တေၵႂႃႇမဵတ်ႉတႃႇတြႃးပၼ်တီႈ ၼႂ်းမိူင်းယၢင်း မိူင်းၵွင်း မိူင်းၸႄႈၼႃး ဝဵင်းမႂ်ႇ ပူႇတဝ်ႉ ဢိၵ်ႇပႃးတင်း မၢၼ်ႈမူဝ်ႇ မိူင်းမွၵ်ႇ ၼႂ်းမၢၼ်ႈၸႄႈ ၸဵမ်ၸိူဝ်းၼႆႉထႅင်ႈ လႆႈႁူႉဝႆႉၼင်ႇၼႆ။ ၽူႈၵွၼ်းၸႄႈဝဵင်း လႄႈ ၽူႈၵွၼ်းပွၵ်ႉ ၼႂ်းၸႄႈဝဵင်းမိူင်းၼၢႆး ၵဵပ်းငိုၼ်းတီႈၵူၼ်းမိူင်း ဝႃႈတႃႇၶၢဝ်းလိူၼ် 5 ပေႃးပဵၼ်ၵူၼ်းပိုၼ်ႉတီႈ ႁၢၼ်ႉၵိုၵ်းႁိူၼ်း ၼိုင်ႈႁိူၼ်းလႂ် 30,000 ပျႃး၊ ပေႃးပဵၼ်ၵၢၼ်ယႂ်ႇဢိတ်းဢိတ်း 50,000 ပျႃး လႄႈ ပေႃးပဵၼ်ၵၢၼ်ယႂ်ႇၵၢၼ်လူင် ပေႃးၼႆၸိုင် ထိုင် 100,000 ပျႃး။ ၵဵပ်းတီႈၵူၼ်းမိူင်းၵူၺ်းဢမ်ႇၵႃး ၵဵပ်းပႃးတီႈႁွင်ႈၵၢၼ်ၶႃႈႁၢပ်ႇၵၢၼ်ၶုၼ် ၼိုင်ႈႁွင်ႈၵၢၼ်လႂ် 30,000 ပျႃး ဝႃႈၼႆ။ လိူဝ်ၼၼ်ႉ တႃႇၵႂႃႇႁူမ်ႈၵၼ်လဵၼ်ႈၼမ်ႉၼႆသေ ႁဵတ်းၶဵင်ႇလဵၼ်ႈၼမ်ႉဝႆႉတီႈၵၢင်ဝဵင်း။ ၸိုင်မၢၼ်ႈၼႆႉ ႁဵတ်းၶဵင်ႇလဵၼ်ႈၼမ်ႉသေလႄႈ ဢွၼ်ၼမ်းၸတ်းပၢင်လဵၼ်ႈၼမ်ႉ ၼႂ်းဝဵင်းယႂ်ႇဝဵင်းလူင် လၢႆလၢႆဝဵင်းမႃး မိူၼ်ၼင်ႇတီႈဝဵင်းလူင်တႃႈၵုင်ႈ ဝဵင်းလိူဝ်ႇ လႄႈ မိူင်းတႆးၵမ်ႈၽွင်ႈ မၢၵ်ႇတႅၵ်ႇတီႈၶဵင်ႇလဵၼ်ႈၼမ်ႉ သိုၵ်းမၢၼ်ႈထပ်းၵၼ်ၵူႈဝၼ်း။ တီႈမၢၵ်ႇတႅၵ်ႇတီႈၶဵင်ႇလဵၼ်ႈၼမ်ႉ တီႈဝဵင်းလႃႈသဵဝ်ႈၼၼ်ႉ မီးၵူၼ်းတၢႆထိုင်သီႇၵေႃႉ။ ထၢတ်ႈၵႅတ်ႉႁူဝ်ႈ တီႈႁူင်းႁဵတ်းၵၢၼ် ဢၼ်မီးတီႈၼႂ်းၸႄႈဝဵင်းသဵင်ႈၵၢႆႇ တိူင်းတႃႈလိူဝ်ႇ မိူဝ်ႈဝၼ်းထီႉ 11 လိူၼ်ဢေႇပရႄႇ ပီ 2023 ၼႆႉ ၵူၼ်းႁဵတ်းၵၢၼ် ဢိၵ်ႇၵူၼ်းယူႇႁိမ်းႁွမ်း မဵၼ်မဝ်းထၢတ်ႈၵႅတ်ႉသေ ဢေႃႉႁၵ်ႉႁူဝ်မဝ်း ထိုင်တီႈလႆႈႁၢမ်သူင်ႇႁူင်းယႃ 20 ၵေႃႉပၢႆ ပဵၼ်လုၵ်ႈဢွၼ်ႇ 10 ပၢႆ လႄႈ ၵူၼ်းလူင် 10 ပၢႆ ဝႃႈၼႆ။ ၼႂ်းၼၼ်ႉ ၵူၼ်းလူင်သၢမ်ၵေႃႉ လႄႈ လုၵ်ႈဢွၼ်ႇသီႇၵေႃႉၼႆႉ ပဵၼ်ႁၢဝ်ႈႁႅင်းဝႆႉ။ ၾၢႆႇတၢင်းႁူင်းယႃတႄႉ လၢတ်ႈဝႃႈ ၸိူဝ်းၶဝ်သုတ်ႇဢၢႆဢမူဝ်းၼီးယႃးလႄႈ ပဵၼ်ဝႃႈၼႆ။ ႁူင်းၸၢၵ်ႈၼၼ်ႉ ပဵၼ်ႁူင်းၸၢၵ်ႈပုတ်ႉလၢႆႈထင်ၵႅတ်ႉ လႆႈႁူႉဝႆႉၼင်ႇၼႆ။ သိုၵ်းၵႅတ်ႇၶႄၵူၼ်းမိူင်း PDF ၶဝ်ႈယိုဝ်းပၢင်သဝ်းသိုၵ်းမၢၼ်ႈ တီႈဝၢၼ်ႈပျွင်ႇၶွင်း ဝဵင်းမိူင်းၵုၼ် မိူဝ်ႈဝၼ်းထီႉ 12 သိုၵ်းမၢၼ်ႈမၢတ်ႇၸဵပ်းလူႉတၢႆၼမ် ႁူဝ်ယွႆႈတႄႉၵေႃႈ ဢမ်ႇႁူႉတႅတ်ႈတေႃး။ ၾၢႆႇသိုၵ်း PDF လၢတ်ႈဝႃႈ သိုၵ်းမၢၼ်ႈၶဝ်ႈယိုဝ်းတီႈဝၢၼ်ႈပၸီႇၸီး ဝဵင်းၵၢၼ်ႉပူႇလႄႈ ၶဝ်ၸင်ႇၶဝ်ႈယိုဝ်းၶိုၼ်း ဝႃႈၼႆ။ တီႈပၢင်တိုၵ်းၼႆႉ ၾၢႆႇ PDF တႄႉၵေႃႈ ဢမ်ႇမီးလွင်ႈလူႉတၢႆ လႆႈႁူႉၼင်ႇၼႆ။ ၵူၼ်းပၢႆႈၽေးသိုၵ်းမိူင်းယၢင်းလႅင် ဢၼ်မႃးမီးယူႇတီႈၼႂ်းၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း ႁိုင်ၶၢဝ်းတၢင်းပီပၢႆၼၼ်ႉ ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈလႄႈ ယၢပ်ႇၽိုတ်ႇတႃႇယူႇသဝ်းၵိၼ်ယႅမ်ႉ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တီႈၼႂ်းၸႄႈမိူင်းယၢင်းလႅင်လႄႈ တီႈလႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈယိုတ်းမိူင်းလႄႈ ၸုမ်းသိုၵ်းယၢင်းလႅင် PDF ပဵၼ်ပၢင်တိုၵ်းၵၼ်မႃးၶိုၼ်ႈယႂ်ႇ။ ၵူၼ်းပၢႆႈၽေးသိုၵ်းမီးၼပ်ႉႁူဝ်မိုၼ်ႇႁူဝ်သႅၼ်။ ဢၼ်ပၢႆႈၽေးသိုၵ်းမႃးယူႇသဝ်းတီႈၼႂ်းၸႄႈဝဵင်းသီႇသႅင်ႇၼႆႉ မီးဝႆႉ 8,000 ပၢႆ ဢမ်ႇပႆႇၸၢင်ႈပွၵ်ႈႁိူၼ်းၶိုၼ်း။ ယွၼ်ႉပၢင်တိုၵ်း တိုၵ်ႉသိုပ်ႇပဵၼ်ႁၢဝ်ႈႁႅင်း ၼႂ်းပိုၼ်ႉတီႈၼၼ်ႉၼႆယဝ်ႉ။ ၵူၼ်းပၢႆႈၽေးသိုၵ်းမၢင်ၵေႃႉ လႆႈႁဵတ်းသုမ်ႉယူႇသဝ်းမႃးပီပၢႆ ယၢမ်းလဵဝ် သုမ်ႉသွင်ၽင်ႉၵွႆ ယၢပ်ႇၽိုတ်ႇတႃႇတေမႄးၶိုၼ်း လူဝ်ႇၽႃႈယၢင် မူဝ်းၵႃႇလႄႈ မႆႉၸိူဝ်းၼႆႉၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းတီႈသီႇသႅင်ႇ လၢတ်ႈဝႆႉၼင်ႇၼႆ။ ၵူၼ်းပၢႆႈၽေးသိုၵ်း ဢၼ်မႃးမီးယူႇတီႈၼႂ်းၸႄႈဝဵင်းသီႇသႅင်ႇၼႆႉ ၵမ်ႈၼမ်ပဵၼ်ၵူၼ်းမိူင်းၼႂ်းၸႄႈဝဵင်းတီႇမေႃးသူဝ်ႇ ၽရူႇသူဝ်ႇလႄႈ ၼႂ်းထုင်ႉလွႆၶေႃ။ မိူဝ်ႈဝၼ်းထီႉ 9 လိူၼ်ဢေႇပရႄႇၼႆႉ ၸုမ်းၵမ်ႉၸွႆႈၵူၼ်းပၢႆႈၽေးသိုၵ်းယၢင်းလႅင် ပိုၼ်ၽၢဝ်ႇဝႆႉဝႃႈ ၵူၼ်းမိူင်းၼႂ်းၸႄႈမိူင်းယၢင်းလႅင် ဢၼ်လႆႈပၢႆႈၽေးသိုၵ်းၼႆႉ မီးၸမ် 200,000 ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်ႁၢဝ်ႈႁႅင်း ဝႃႈၼႆဝႆႉ။ လုၵ်ႉတီႈလႅတ်ႇမႆႈ ၶဝ်ႈႁႃတီႈႁူမ်ႈၵတ်းယဵၼ်၊ ယႃႇၵိုင်ႉၵၢင်ႉဢၢပ်ႇၼမ်ႉ သုၵ်ႈတိၼ် ၵူဝ်ပဵၼ်လူမ်းမႆႈႁူဝ် ၵူဝ်ပဵၼ်ၽေးထိုင်သၢႆၸႂ်။ သွၼ်းၼမ်ႉပီမႂ်ႇလိူၼ် 5 ၼႆႉ ႁႂ်ႈလွတ်ႈၽေးဢုပတ်ႉ ၵူႈသၢမ်သႅၼ်းပိူင်သေၵမ်း။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2023 ယၢမ်းၵၢင်ၶမ်ႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းမိူင်းယႆ ႁူမ်ႈၽူႈယႂ်ႇၵူၼ်းလူင် ၼႂ်းဢိူင်ႇၼႂ်းဝၢၼ်ႈသေ တႄႇပိုတ်ႇပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ။ ပီၼႆႉ ၶိုင်ပွင်ၸတ်းပၼ်တႃႇၵူၼ်းဢႃႇယုယႂ်ႇ လႆႈႁဵၼ်းႁူႉပႃး ဝႃႈၼႆ။ ၸၢႆးဢွင်ႇမျၢတ်ႈ ၽူႈတူင်ႉၼိုင်ၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးမိူင်းယႆ လၢတ်ႈဝႃႈ ဢၼ်ပိုတ်ႇသွၼ်တေႃႇႁူင်းႁဵၼ်းမၢၼ်ႈပိုတ်ႇၶိုၼ်း ယွၼ်ႉဝႃႈ မေႃသွၼ်ဢၼ်တေၸွႆႈသွၼ်ၸိူဝ်းၼႆႉၵေႃႈ ပႃးမေႃသွၼ်ၼႂ်းႁူင်းႁဵၼ်းမၢၼ်ႈၵမ်ႈၽွင်ႈ။ ယိူင်းဢၢၼ်းတႄႉၵေႃႈ ၶႂ်ႈႁႂ်ႈၵူၼ်းတႆး သၢမ်ပၢၼ်ၸဵတ်းသဵၼ်ႈ ႁူႉလိၵ်ႈတႆး ႁူႉပိုၼ်းတႆး ဝႃႈၼႆ။ ပၢင်သွၼ်လိၵ်ႈတႆး တႃႇၵူၼ်းဢႃႇယုသုင် ၼႂ်းၸႄႈဝဵင်းမိူင်းယႆၼႆႉ တေၸတ်းႁဵတ်းတႃႇ 12 ဝၢၼ်ႈ။ ၼႂ်းၼၼ်ႉ ပဵၼ်ဝၢၼ်ႈၵုင်းၵေႃႉ၊ ဝၢၼ်ႈၼွင်လူင်၊ ဝၢၼ်ႈလူင်၊ ၼွင်မူဝ်၊ ဝၢၼ်ႈပၢင်ႇၶေႃ၊ ဝၢၼ်ႈလၵ်းၸၢင်ႉ၊ ဝၢၼ်ႈပဵင်းသႃႉ၊ ဝၢၼ်ႈၼမ်ႉတူင်း၊ ဝၢၼ်ႈႁူဝ်လဵင်း၊ ဝၢၼ်ႈၵုင်းၼိဝ်ႉ၊ ဝၢၼ်ႈၼႃးမူၼ်း၊ ဝၢၼ်ႈပၢင်ႇၺွင်ႇ ၸဵမ်ၸိူဝ်းၼႆႉ။ ပၢင်သွၼ်ၼႆႉ တႄႇသွၼ်ယၢမ်းၵၢင်ၶမ်ႈ 7 မူင်း တေႃႇထိုင် 8 မူင်းၶိုင်ႈ ၵူႈၶမ်ႈ။ တႃႇၵူၼ်းဢႃႇယုယႂ်ႇ တေမီး 14 ဝၼ်းသေ တႃႇလုၵ်ႈဢွၼ်ႇ တေမီးၶၢဝ်းတၢင်းလိူၼ်ပၢႆ။ ၶၢဝ်းလိူၼ် 4 လိူၼ် 5 မိူင်းတႆးၼႆႉ ပဵၼ်ၶၢဝ်းဢိုတ်းႁူင်းႁဵၼ်းမၢၼ်ႈလႄႈ ၸႄႈဝဵင်းလၢႆလၢႆတီႈ ဢွၼ်ၵၼ်ၸတ်းႁဵတ်းပၢင်သွၼ်လိၵ်ႈလၢႆးတႆးၶၢဝ်းမႆႈမႃးပၢၼ်သိုပ်ႇပၢၼ်။ လိူဝ်ၼၼ်ႉ မိူၼ်ၼင်ႇပီႈၼွင်ႉတႆး ၸိူဝ်းယူႇတိူင်းပႃႇၵိူဝ် တိူင်းၸႄႈၵႅင်းလႄႈ ၼႂ်းၸႄႈမိူင်းၶၢင်ၸိူဝ်းၼၼ်ႉၵေႃႈ ၸတ်းႁဵတ်းပၢင်သွၼ်လိၵ်ႈတႆးၶၢဝ်းမႆႈၼႆယဝ်ႉ။ ၼႂ်းဝၼ်းထီႉ 11 လိူၼ်ဢေႇပရႄႇ ပီ 2023 သိုၵ်းမၢၼ်ႈဢဝ်ၶိူင်ႈမိၼ်ယိုဝ်းသိုၵ်း ပိုတ်းယိုဝ်းသႂ်ႇဝၢၼ်ႈပၸီႇၸီႇ ဢိူင်ႇမႃႇလႄႇ ၼႂ်းၸႄႈဝဵင်းၵၢၼ်းပလူး တိူင်းၸႄႈၵႅင်း ၽွင်းၵူၼ်းမိူင်းတိုၵ်ႉႁဵတ်းပၢင်ပိုတ်ႇ လုမ်းႁူမ်ႇလူမ်ႈၵူၼ်းမိူင်း။ ၽွင်းယၢမ်းၵၢင်ၼႂ် မွၵ်ႈ 8 မူင်းပၢႆၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ် Mi-35 မႃးပွႆႇမၢၵ်ႇသႂ်ႇသီႇၵမ်း။ ၵူၼ်းဝၢၼ်ႈပၸီႇၸီႇ တၢႆပၢၵ်ႇပၢႆ ပႃးမႄႈမၢၼ်း 30 ပၢႆလႄႈ လုၵ်ႈဢွၼ်ႇ 18 ၵေႃႉဢမ်ႇယွမ်း။ ၵူၼ်းမႃးၶဝ်ႈႁူမ်ႈပၢင်ဝႆႉၼၼ်ႉ ပဵၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းလုၵ်ႉတီႈဝၢၼ်ႈဝဵင်း ႁိမ်းႁွမ်းၸိူဝ်းၼၼ်ႉသေ မႃးၶဝ်ႈႁူမ်ႈၸွမ်း ႁူဝ်ၵူၼ်းဢမ်ႇယွမ်း 200 ၼႆယဝ်ႉ။ လွင်ႈၼႆႉ ႁဵတ်းႁႂ်ႈၵူၼ်းတင်းမိူင်း တူၵ်းၸႂ်ယုပ်ႈၽၢၼ်။ လွင်ႈမိူၵ်ႈလိူင်ႇ သိုၵ်းမၢၼ်ႈယိုတ်းမိူင်း ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ သိုၵ်းမၢၼ်ႈၼႆႉ မိူဝ်ႈပီၵၢႆ 2022 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉၵေႃႈ ဢဝ်ၶိူင်ႈမိၼ်မႃးယိုဝ်းသႂ်ႇ တီႈပၢင်ဝၼ်းၵေႃႇတင်ႈတပ်ႉသိုၵ်း KIO ဢၼ်ႁဵတ်းတီႈဝၢၼ်ႈဢၼၼ်ႇပႃႇ ၼႂ်းၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင်။ ၽွင်းၼၼ်ႉၵေႃႈ ၵူၼ်းမိူင်းလႆႈလူႉတၢႆ ဢမ်ႇယွမ်း 70။ ၼႂ်းႁူဝ်ပီ 2023 ၼႆႉသမ်ႉ ၶဝ်ႈယိုဝ်းၵူၼ်းပၢႆႈၽေးသိုၵ်း တီႈၵျွင်းမုၼ်ၸဝ်ႈ ၼႂ်းဝၢၼ်ႈၼမ်ႉၼဵင်ႈ တီႈၼႂ်းၸႄႈဝဵင်းပၢင်လွင်း တီႈလဵဝ်ၵူၺ်း တၢႆ 30 ပၢႆ ပႃးမုၼ်ၸဝ်ႈၼႆယဝ်ႉ။ ၽွင်းၶၢဝ်းသၢင်းၵႅၼ်ႇၼႆႉ ၼင်ႇႁိုဝ်တေဢမ်ႇမီးလွင်ႈလူတ်ႉၵႃးၽႃႇၵၼ်ၼၼ်ႉ ႁႂ်ႈဢွၼ်ၵၼ်ၾၢင်ႉၽွင်းႁေႃႈလူတ်ႉႁေႃႈၵႃးသေၵမ်း။ သင်ဝႃႈမီးလွင်ႈၽႃႇၺႃးတုမ်ႉတိူဝ်ႉၵၼ်ၵေႃႈ တႃႇတေၸၢင်ႈၸွႆႈထႅမ်သၢႆၸႂ်ၶိုတ်းတၼ်းလႆႈၼၼ်ႉ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉသေၵမ်း။ သိုၵ်းမၢၼ်ႈၼႆႉ ၶဝ်ဢၢင်ႈဝႃႈ ၼုင်ႈသိူဝ်ႈပႃႇတီႇၼူၵ်ႉယုင်း NLD တၢင်ႇႁၢင်ႈပရူဝ်ႇၾၢႆႇ ၼိူဝ်ၼႃႈလိၵ်ႈၾဵတ်ႉသ်ပုၵ်ႉၼႆသေ တီႉၺွပ်းၵႂႃႇ ၵူၼ်းၼုမ်ႇၸၢႆးၵေႃႉၼိုင်ႈ တီႈဝၢၼ်ႈဢိၼ်းပေႃးၶူင်ႇ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၵူၼ်းၼုမ်ႇၸၢႆးၼၼ်ႉ ၸိုဝ်ႈႁွင်ႉဝႃႈ လိၼ်းသူဝ်းသိၼ်ႇ ဢႃႇယုလႆႈ 27 ပီ ထုၵ်ႇသိုၵ်းမၢၼ်ႈၶဝ်တီႉၺွပ်းၵႂႃႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2023 ယၢမ်းၵၢင်ၶမ်ႈ မွၵ်ႈ 7 မူင်း။ မိူဝ်ႈၼႆႉ ၵူၼ်းၼုမ်ႇသၢမ်ၵေႃႉ ၵူၼ်းဝၢၼ်ႈဢိၼ်းၶျဵၼ်ႇၵေႃႈ ထုၵ်ႇသိုၵ်းမၢၼ်ႈၶဝ်တီႉၺွပ်းတူဝ်သေ ၵႂႃႇၵုမ်းၶင်ဝႆႉတီႈႁူင်းပလိၵ်ႈၼမ်ႉပၼ်ႇ ၸႄႈဝဵင်းယွင်ႁူၺ်ႈ ဝႃႈၼႆ။ ၼၢင်းယိင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢမ်ႇမီးသၢၵ်ႈသေႇလၵ်းထၢၼ်သင်သေ သိုၵ်းမၢၼ်ႈၶဝ်တီႉၺွပ်းၵႂႃႇ ဝၢႆးၼၼ်ႉ လွင်ႈငိုတ်ႈယွတ်ႈငိုၼ်းႁူဝ်ပၢၵ်ႇသႅၼ်။ ဝၢႆးလင်ၼႆႉ သိုၵ်းမၢၼ်ႈတိူဝ်းၵူတ်ႇထတ်းတီႉၺွပ်းၵူၼ်းမိူင်း ၸိူဝ်းယၢမ်ႈၼႄၵၢင်ၸႂ်သၢၼ်ၶတ်း ၸိူဝ်းၼုင်ႈသိူဝ်ႈပႃႇတီႇ NLD လၢႆႈပရူဝ်ႇၾၢႆႇသေ တၢင်ႇဝႆႉတီႈၾဵတ်ႉသ်ပုၵ်ႉ ၸိူဝ်းၼႆႉၼႆယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 5 ၼၼ်ႉၵေႃႈ သိုၵ်းမၢၼ်ႈၶဝ်တီႉၺွပ်းၵႂႃႇ သွင်ၽူဝ်မေး တီႈပွၵ်ႉ 5 မိူင်းလီ ဝဵင်းယွင်ႁူၺ်ႈ မၢမ်ႇၼႄဝႃႈ ပဵၼ်ၵူၼ်းႁဵတ်းမၢၵ်ႇပွမ်း။ ၽွင်းၵူတ်ႇထတ်းတီႉၺွပ်းလႆႈပႃး ၶိူင်ႈၵွင်ႈၵၢင်ႇလႄႈ ၶိူင်ႈႁဵတ်းမၢၵ်ႇပွမ်းတင်းၼမ် ဝႃႈၼႆ။ ၼႂ်းဝၼ်းထီႉ 10 လိူၼ်ဢေႇပရႄႇ ပီ 2023 ၼႆႉ ISP Myanmar Institute လဵပ်ႈႁဵၼ်းမူႇပိူင်လႄႈ မႁႃႇပျူႇႁႃႇမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၼႂ်းဝူင်ႈဝၢင်းၼႆႉ သိုၵ်းမၢၼ်ႈထႅမ်ႁႅင်း ပၢႆးသိုၵ်းတီႈလႅၼ်လိၼ်တႆး ယၢင်းလႅင်ႁၢဝ်ႈႁႅင်း ဝႃႈၼႆ။ ၼႂ်းႁၢင်ပီ 2022 ပူၼ်ႉမႃးၼႆႉ တေႃႇထိုင်ယၢမ်းလဵဝ် ၸုမ်းသိုၵ်းၵႅတ်ႇၶႄၵူၼ်းမိူင်းလႄႈ တပ်ႉၽွမ်ႉႁူမ်ႈ ၼႂ်းၸႄႈမိူင်းယၢင်းလႅင် ပိုတ်းယိုဝ်းသိုၵ်းမၢၼ်ႈ ၶၢမ်ႈၶဝ်ႈၼႃႈလိၼ် ဢိူမ်ႈၸမ်လႆႈထိုင် ၼေႇပျီႇတေႃႇ ငဝ်ႈငုၼ်းတိူင်းသိုၵ်းမၢၼ်ႈၼႆယဝ်ႉလႄႈ သိုၵ်းမၢၼ်ႈၸင်ႇထႅမ်ႁႅင်းသိုၵ်း ၸူးဝဵင်းသႃႇတေႃႇ ပေႃးလၶႄး တီႇမေႃႇသူဝ်ႇ ၾၢႆၶုၼ်လႄႈ ၼႂ်းၸႄႈဝဵင်းပၢင်လွင်း ၸဵမ်ၸိူဝ်းၼႆႉ ႁၢဝ်ႈႁႅင်း။ ၼႂ်းၶၢဝ်းတၢင်းႁူဝ်ပီ 2023 ဝၢႆးသိုၵ်းမၢၼ်ႈပိုၼ်ၽၢဝ်ႇ ပိုၼ်ႉတီႈမိူင်းယၢင်းလႅင် ပဵၼ်ဝၢႆးမီးသိုၵ်းယဝ်ႉၼႆၼၼ်ႉ သိုၵ်းမၢၼ်ႈတိုၵ်းယိုဝ်း ဢမ်ႇယွမ်း 82 ပွၵ်ႈ ဝႃႈၼႆဝႆႉ။ သိူဝ်းၵျေႃႇထိုင်လိုမ်းတူဝ် ႁုၼ်ႉၶူဝ်ထိုင်လိုမ်းႁၢင်ႈ ၸၢင်ႈပဵၼ်ပၢင်ၽိတ်းတၢပ်ႇၵူဝ်ၶႃႈၵၼ်လႄႈ ႁႂ်ႈလႆႈၾၢင်ႉတူဝ်ႁူဝ်ၸႂ်ၸဝ်ႈၵဝ်ႇသေၵမ်း။ သွၼ်းၼမ်ႉသၢင်းၵျၢၼ်ႇၼႆႉ ႁႂ်ႈပဵၼ်ၶၢဝ်းမူၼ်ႈသိူဝ်းလႄႈ လွတ်ႈၽေးသေၵမ်းၶႃႈ။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တေဢွၵ်ႇသဵင်ပၼ်တီႈ SW 21.710 မႄႇၵႃႇႁၢတ်ႉ ၶၢဝ်းယၢမ်းၵၢင်ၶမ်ႈ 8 မူင်း 20 တေႃႇထိုင် 8 မူင်း 30 မိၼိတ်ႉ ၵူႈၶမ်ႈလႄႈ ၶႅၼ်းတေႃႈ ပႂ်ႉသိုပ်ႇငိၼ်းထွမ်ႇပၼ်ႁႅင်းထႅင်ႈသေၵမ်းၶႃႈ။ ၶၢဝ်းမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။